ၵမ်ႇၽႃႇ တင်းသဵင်ႈတင်းလူင် ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလႄႇ ဢၼၼ်ႇတၸၵ်ႉၵဝႃႇလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၽီတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၵူၼ်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ႁႂ်ႈသုၵ်ႉ ႁႂ်ႈႁဵတ်းပွႆႇပၢင် ၶႂ်ႈသၢင်ႈလၢင်ႇၵႂႃႇပွႆႇပိူၼ်ႈ ၶႂ်ႈၸဵဝ်းႁႂ်ႈၵၢၼ်ႉ ၶႂ်ႈၼၢၼ်ႈႁႂ်ႈလႅၼ်ႈ ၶႂ်ႈၵိၼ်ၼမ်ၵိၼ်ၵိင်ႇၵွႆႇ ၶႂ်ႈၵိၼ်ၼွႆႉၵိၼ်မႄႈမိုဝ်း ၶႂ်ႈၵိၼ်ၼမ်ၵွၼ်ႇၵႄႇ ၶႂ်ႈလႄႇလၢႆတီႈၸဵဝ်းလူင်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ဝီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢရိယသင်ႇၶႃႇ သြႃႇသမႃး သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ႁူမ်ႈလူၺ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆးပေႃး ၸိူဝ်ႉၸၢတ်ႈမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃးပဵၼ်သႅင်ၾႆးထွင် ပိူင်ပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈဢဝ်သႅင်ၾႆးဢေႃးဝႃႇတတြႃး ၵဵဝ်ႇၸႃးၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွင်လၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ပေႃးလႆႈႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈလိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈတၵ်းတေလႆႈ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ တေလႆႈၶတ်းၸႂ်ၵဵဝ်ႇၸႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈမီးၽွင်းယၢမ်းၶၢဝ်းယၢမ်းလီ တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်း တေလႆႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈ ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈၽိတ်းပိူင်ႈႁိူင်းၵိုင်ႇမိူၵ်ႈလိူင်ႇတေႃႇၵၼ် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ။ ၼင်ႇႁိုဝ်ၸၢတ်ႈပၢၼ်ၵူၼ်းႁဝ်းၶႃႈ တေလႆႈၶႂၢင်ႉၽႃႈ တေလႆႈပဵၼ်ထမ်ႇမတႃႇၼ ပိင်ႇၺႃႇတႃႇၼ တေလီတေၵျႃႉၸိူဝ်းၸႃႉ ဢမ်ႇၶႂ်ႈႁဵတ်းဝူတ်ႈႁဵတ်းၵၢမ်ႇ ဢမ်ႇၶႂ်ႈၶၢမ်ႈဝူတ်ႈၶၢမ်ႈၵၢမ်ႇၵၼ် ၵႂႃႇဝၼ်းတၢင်းမိူဝ်းၼႃႈ ပဵၼ်ပုၼ်ႈၽွၼ်းလီၶႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈၶႂၢင်ႉလႆႈၽႃႈတေႃႇၵၼ် ယႃႇပေမၢပ်ႇမႂ် ယႃႇပေငိတ်ႈဢဝ်ၵၼ် ယႃႇပေပေႉၵိၼ်ၵၼ် ယႃႇပေလႆႈၽိတ်းပိူင်ႈႁိူင်းၵိုင်ႇ မၢႆမီႈဝၢၼ်ႈမိူင်း ယႃႇပေလႆႈႁိူင်းၵိုင်ႇ ၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃးပႃႇၼႃႇတိပႃႇတႃႇ ယႃႇပေလႆႈမီးၸႂ်ၶႂ်ႈထုပ်ႉပေႃႉႁႅမ်ငႅၼ်းတေႃႇၽႂ်လႂ် ဢတိၼ်ႇၼႃႇတႃႇၼႃႇ ယႃႇပေမီးၸႂ် တႃႇတီႈတေၶႂ်ႈၵူတ်ႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၶွင်ၽႂ်လႂ် တေလၵ်ႉဢဝ်ၶူဝ်းလဵင်းၽႂ်လႂ် ဢုၵ်ႉၸႃႇပိၵ်ႉၸေးၶွင်ၽႂ်လႂ်ၵေႃႈယဝ်ႉၵေႃႈ ၶတ်းၸႂ်ၵဵဝ်ႇၸႃး ငိူင်ႉဝႄႈႁႂ်ႈလႆႈ တႃႇဝုၼ်ႇပုၼ်ႈၽွၼ်း ၼႂ်းသိၼ်ၶေႃႈထီႉသၢမ် ၵႃႇမေႇသု လွင်ႈၸူႉ လွင်ႈၽူဝ် လွင်ႈမေး လွင်ႈၼႃႈႁိူၼ်းတႃယေး မီးၸႂ်ယႃႇပေလႆႈၵူတ်ႉ ယႃႉတဝ်ႈၵဝ်း ႁႂ်ႈပိူၼ်ႈလႆႈပႅတ်ႈတေႃႇၵၼ် မုသႃႇဝႃႇတ ယႃႇပေလႆႈၸႂ်ႉဝႃႇၸႃႇၼမ်ႉၵႂၢမ်း တႃႇတီႈတေသေႃႇသူၼ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ပႅတ်ႉလႅၼ် ႁႂ်ႈပိူၼ်ႈတူၵ်းတၢင်းလူႉတၢင်းသုမ်း သုရႃႇမေႇရယ ၽွၼ်းလီၽွၼ်းၵျႃႉ ၸိူဝ်းၸၢပ်ႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇယၢၼ်ၵႆ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ် လႆႈပႆၼႂ်းသဵၼ်ႈတၢင်း တၢင်းၵျၢင်ႉလီၵမ်လီယဝ်ႉ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ႁဝ်းၶႃႈတေလႆႈႁဵတ်းႁၢင်ႈသၢင်ႈပွင် ၵၢၼ်လီၵွင်ႈမူးၵုသူဝ်ႇ တႃႇၸၢတ်ႈၼႆႉၸၢတ်ႈၼႃႈ မီးဝႆႉပၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ၶႂၢင်ႉၽႃႇပၼ်ၵၼ်သေၵမ်းၶႃႈ။ ယၢမ်ႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဝူၼ်ႉဢမ်ႇလီႁင်းၵၼ် ႁဵတ်းဢမ်ႇလီႁင်းၵၼ် ၸႂ်ႉဝႃႇၸႃႇ ၼမ်ႉၵႂၢမ်းဢမ်ႇလီတေႃႇၵၼ် ၸၢတ်ႈလႂ်ပၢၼ်လႂ်ၵေႃႈ ၶႅၼ်းတေႃႈ ယႃႇပေလႆႈႁိူင်းၵိူင်း ယႃႇပေလႆႈမိူၵ်ႈလိူင်ႇတေႃႇၵၼ်ထႅင်ႈသေလႄႈ တၢင်းဢၵုသူဝ်ႇဢပျတ်ႈ ၶႅၼ်းတေႃႈ ႁူဝ်ႁႂ်ႈၸဵဝ်းႁိူတ်ႇ ႁၢင်ႁႂ်ႈၸဵဝ်းႁႅင်ႈ ဢဝ်တၢင်းမဵတ်ႉတႃႇ ထၢပ်ႇထႅင်ႈပၼ်ပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်သေၵမ်းၶႃႈ။ ၶႅၼ်းတေႃႈ ႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႅဝ်းငဝ်းတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းယွၼ်း ၵူမ်ႈၵွမ်ႈၼွမ်းဝႆႈယွၼ်း ပတ်ႉတႃႇ သႃႇထု ဢၼုမေႃးတၼႃႇ ၸိမၼ်ႇတၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇဝုၼ်ႇပုၼ်ႈၽွၼ်း ၸၢတ်ႈပၢၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင် တူဝ်ၽႂ်ၸႂ်မၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ။ တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင်ဝႆႉထႃႈ ၵုသူဝ်ႇလႄႈ ဢၵုသူဝ်ႇ ႁဝ်းၶႃႈ ၸႂ်ႉလႆႈၸမ်လႆႈႁပ်ႉ ၶၢမ်ႇလႆႈမိူင်းၵူၼ်းလႄႈမိူင်းၽီ ပဵၼ်ပုၼ်ႈၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸမ်ႁပ်ႉၶၢမ်ႇဢဝ်ၽွၼ်းလီပႃႇရမီႇ တီႈႁဵတ်းဢၢင်ႈသၢင်ႈပွင်ဝႆႉၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ပွႆးၵိၼ်ယႂ်ႇတၢၼ်းလူင် ပၢင်ပွႆးပိၼ်ႇလၢႆသၢင်ႇၵၢၼ်ႇ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း ၼႂ်းဝၼ်းတီႈ 3 လိူၼ်မီးၼႃး ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ပီၼႆႉ တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်းၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၵေႃႈၵႂႃႇႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းတီႈ 16 ယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်ယဝ်ႉၵေႃႈ ဢၼုမေႃးတၼႃႇ သႃႇထု ပႂ်ႉထႃႈထွမ်ႇယိၼ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေႁိပ်းတေၼႅတ်ႈ ဢဝ်ၼႃႇမ ၸိုဝ်ႈသဵင် ဝုတ်ႉထု ငိုၼ်း တီႈလႆႈႁူမ်ႈႁွမ်းပွင်မႃး ၵျိူဝ်းၸႃး တႃႇတီႈတေမႃးမဵတ်ႉတႃႇမင်ႇၵလႃႇပၼ် ႁႂ်ႈၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ လိုဝ်းလင်ၵႂႃႇ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း တၢင်းႁိူဝ်ႈႁိူင်းပိူင်းသႂ် ႁႂ်ႈတေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ႁႂ်ႈယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ၼႃႇမ ၸိုဝ်ႈသဵင် ၸၢတ်ႈပၢၼ်ၵူၼ်း တီႈလႆႈသၢင်ႈတႃႇၼပႃႇရမီႇၼႆႉ လႆႈတီႈၽဵဝ်ႈသဵၼ်ႈတၢင်း ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇ တီႈပဵၼ်ၵုသူဝ်ႇၽွၼ်းလီ တႃႇမိူဝ်းၼႆႉမိူဝ်းၼႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယူႇၼႂ်းၵႄႈၵၢင် တီႈမၼ်းတဵမ်ထူၼ်ႈ ၸေႉၸုင်ႇဢႃႇယုင်ႇၽွၼ်းလီ တၢင်းယူႇလီၼႄႇ တၢင်းမၢၵ်ႈမီးၼႄႇ ႁၢင်ႈၽၢင်ပၢၼ်ပဵၼ်ၵူၼ်း ၵိရိယႃႇတၢင်းပဵၼ်ယူႇ ၸေႉၸုင်ႇဢႃႇယုင်ႇ တင်း 12 ယိူင်ႈ 32 ပိူင် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယူႇလူၺ်ႈတၢင်းၸေႉၸုင်ႇဢႃႇယုင်ႇၽွၼ်းလီ ဢမ်ႇဝႃႈတၢင်းၵိၼ်တၢင်းယမ်ႉ တၢင်းၵႂႃႇတၢင်းပႆ တၢင်းၼုင်ႈတၢင်းဝႆ တီႈယူႇတီႈၵိၼ်တီႈသဝ်း ၼႂ်းၸၢတ်ႈပၢၼ်ၵူၼ်းႁဝ်း ၶႅၼ်းတေႃႈတဵမ်ထူၼ်ႈၸေႉၸုင်ႇ ၵွပ်ႈပိူဝ်ႈဢႃႇယုင်ႇ လႆႈသၢင်ႈတႃႇၼပႃႇရမီႇ ၸွမ်းၵူၼ်းဢမျႃးတင်းၼမ် လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႈ ၼမ်ႉၵတ်းၼမ်ႉယဵၼ် လႆႈလူႇၵၢပ်ႈဢၢပ်ႈတူၼ်ႈငိုၼ်း ၶဝ်ႈသၢၼ် သပိတ်ႈသၢင်ႇၵၢၼ်းၸွမ်းၵၼ် တႃႇၼတၢင်းလီ ၵွင်မူးၵုသူဝ်ႇၸႃႇၸိူဝ်းၼႆႉ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈတႃႇၼ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇၼႂ်းၵႄႈၵၢင် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ယူႇၼႂ်းတေႇၸႃႇဢႃႇယုင်ႇၵုင်ႇမုၼ် တီႈမၼ်းပဵၼ်ပုၼ်ႈၽွၼ်းလီ ႁႂ်ႈပီႈၼွင်ႉႁဝ်းၶႃႈ ယူႇၼႂ်းၵႄႈၵၢင် ၵူၼ်းၵေႃႈႁႂ်ႈပဵၼ်ၵူၼ်းလီၼင်ႇၵၼ် ယူႇၼႂ်းဝၢၼ်ႈလႂ် ဝၢၼ်ႈၵေႃႈႁႂ်ႈပဵၼ်ၵူၼ်းၼႂ်းဝၢၼ်ႈ တီႈမၼ်းမီးတၢင်းၽွၼ်းလီတေႃႇၵၼ် ၼႃႈၵၢၼ်လႂ်ၵေႃႈပဵၼ်ၵူၼ်းမီးတၢင်းမဵတ်ႉတႃႇဢီးလူတေႃႇၵၼ် ႁႂ်ႈပီႈၼွင်ႉႁဝ်းၶႃႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇလႆႈတႄႇ တၢင်းၵႂႃႇတၢင်းမႃး ၵဵဝ်ႇၸႃး ပထၼႃႇ လွင်ႈလႂ် တဵမ်ထူၼ်ႈ ၸေးၸုင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းသိၼ်ဝၼ်းၽြႃး လိူၼ်သၢမ်လပ်းၶႃႈ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 16 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သၢမ်လွင်ႈ 14 ၶမ်ႈ လိူၼ်သၢမ်လပ်း ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ်သၢမ် ပဵၼ်လိူၼ်မႃႉၶမ်း ၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၺ်းၼႃႇဝႃႈ ၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၵဵဝ်ႇဢၼ်ၵဵဝ်ႇပိူဝ်ႈ မိူဝ်ႈၼႆႉ ၸွင်ႇလႆႈလီ လႆႈလီၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းပႅတ်ႇလူး ဢီႈႁင် တီႈႁဝ်းမီးတၢင်းၼႃႈလူ တီႈပဵၼ်ဢၵုသူဝ်ႇ ယၢၼ်ႇသူႇၽေးၶဵၼ်ဢၼ်ႇတရႄႇ ယေႃးၵႃႇတၢင်းၽၢၼ် လုၵ်ႈလၢၼ်ဝႃႈ ယၢပ်ႇတိုဝ်ႉတၼ် ၸႃႉၸိူဝ်းၼႆႉ လွႆႈပႅတ်ႈ ႁႂ်ႈလႆႈသဵင်ႈၵႂႃႇ သုတ်းၵႂႃႇ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းၼမ်ႉ မၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ယဝ်ႉပၢႆဢမ်ႇပေႃး လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်ယိူင်းမၢႆ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၵၼ်ယူႇယဝ်ႉ။ ၵူၺ်းၼႃႇဝႃႈ လိူၼ်လပ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈလူင်းဢလၢင်းၵႂႃႇ ၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဝူၼ်ႉဢမ်ႇလီ ၵျၢမ်ႇဢမ်ႇလီ ႁဵတ်းဢမ်ႇလီ ႁင်းႁဝ်း ပွႆႇဢတၢတ်ႈသႂ်ႇႁဝ်းဝႃႈ ပွႆႇဢၸုၼ်းသႂ်ႇႁဝ်းဝႃႈ ဢဵၼ်ဢၼ်တီႈတေယႃႉတေႃႇၵဝ်းတေႃႇႁဝ်း ႁႂ်ႈလႆႈဝႃႈ ၵႂႃႇၸၢင်ႈသြႃႇ ၸိူဝ်းၸႃႉပိူၼ်ႈမီးပဵၼ်သၢႆ လပ်းသိင်ႇဝႃႈ ဢမ်ႇမီးတၢင်းမဵတ်ႉတႃႇတေႃႇၵူၼ်းၼင်ႇၵၼ်ဝႃႈ ႁဵတ်းႁႂ်ႈႁဝ်းလႆႈတူၵ်းတၢင်းလူႉတၢင်းသုမ်း ၼႃႈႁိူၼ်းတႃယေးတႅၵ်ႇ ယႃႈယုင်ႈယၢႆႈပၢႆးမၢၵ်ႈမီး ၸီးပွႆးယေးယုင်ႈယၢပ်ႇ တူၵ်းၵွတ်ႇတူၵ်းၽၢၼ်ဝႃႈ ၸႃႉၸိူဝ်းၼႆႉ ဢူဝ်ႈ ပေႃးလႆႈတႆႈပႅတ်ႈလိူၼ်လပ်း ၸိူဝ်းၸႃႉပဵၼ်ၼႃႇ မၼ်းတေမဝ်မၢင်၊ ၸိူဝ်းၸႃႉမဝ်မၢင် မၼ်းတေၶျေႃႉယွမ်း၊ ၸိူဝ်းၸႃႉၶျေႃႉယွမ်း မၼ်းၵေႃႈတေယူႇလီမၢၵ်ႈမီးၵႂႃႇၼႃႈပၢၼ်ၵူၼ်းႁဝ်းၶႃႈ။ ႁဝ်းၵေႃႈတေလႆႈႁူပ်ႉထူပ်းသဵၼ်ႈတၢင်းပႆ တေမီးတၢင်းႁိူင်းပိူင်းသႂ်ၶႃႈ။ လိူၼ်လပ်းၶိူဝ်းတႆး ပိူၼ်ႈထိုင်လႄႇၵၼ်လွႆးပႅတ်ႈ မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်းပႃး မိူဝ်ႈၼႆႉၶႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ တၢင်းတီႈဢမ်ႇလီ ၵွပ်ႈပိူဝ်ႈတူၵ်းယူႇၼႂ်းသဵၼ်ႈတႃႈသၢႆတၢင်းၼႆလႄႈ မိူဝ်ႈၼႆႉ ဢမ်ႇလီတေၸႃႉ ၵႂႃႇၵႃႉမိူင်းၵႆ ဢွၵ်ႇၵႂႃႇၵႃႉမိူင်းၵႆ ၵႂႃႇတၢင်းမိူင်းၵႆ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉ လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၼႂ်းဝၼ်းမိူဝ်ႈၼႆႉၶႃႈ။ ၺၢပ်ႈဝၼ်းမိူဝ်ႈၼႆႉ ၶၢမ်ႇၸၢင်းယၢမ်းမိူဝ်ႈၼႆႉ ၶၢမ်ႇသၢင်ႇယၢမ်းမိူဝ်ႈၼႆႉ မၼ်းတေပႃးဢဝ်ၵၢၼ်ၵျွင်း ၸိုဝ်ႈသဵင်လႆႈလူႉသုမ်းၶႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉတိုၵ်ႉမႃးယူႇၵျွင်း 2-3 ဝၼ်း ဝူင်ႈသွင်ဝူင်ႈ လိူၼ်သွင်လိူၼ် တမ်ႉပႆႇတၼ်းထိုင်ပီၶႃႈ။ ၽွၼ်းလီတမ်ႉပႆႇၼႆႉ ပႃးဢဝ်ၸိုဝ်ႈသဵင်ၵၢၼ်ၵျွင်း လႆႈလူႉသုမ်းယဝ်ႉ။ မၼ်းပဵၼ်ၼင်ႇၼႆ ပႃႇၼဝ်ႈတူဝ် ႁဵတ်းၵႂႃႇႁဵတ်းမႃး ၼဝ်ႈတၢင်းသႃႇ ၵျွင်းၼႆႉ မုၼ်ၸဝ်ႈဢၵျၢင်ႉဢမ်ႇလီ ၸဝ်ႈသၢင်ႇဢမ်ႇလီ ဢမ်ႇၵႂႃႇဝႃႈ ၵျွင်းၼႆႉ ႁဵတ်းၵႂႃႇႁဵတ်းမႃး ၸဝ်ႈသၢင်ႇၸဝ်ႈၸၢင်းၵေႃႈ ယုပ်ႈယွမ်းၵႂႃႇတိၵ်းတိၵ်း ပေႃးတၵႃႇ ဢမ်ႇပႃးၵၼ်ၶိုၼ်ႈၵၢၼ်ၶိုၼ်ႈၵျွင်း ႁူဝ်ၵေႃႈႁိူတ်ႇ ႁၢင်ၵေႃႈႁႅင်ႈ တၵႃႇဢမ်ႇထႅင်ႈ မုၼ်ၸဝ်ႈၵေႃႈပၢႆႈ ၸဝ်ႈသၢင်ႇၵေႃႈထၢၵ်ႈ မၼ်းပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ မူၺ်ႉလွင်ႈၸဝ်ႈသင်ႇၶႃႇ ငိူင်ႉဝႄႈဢေႃႈ။ ယဝ်ႉၵေႃႈ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ပႆႇမႃးၶႃႈ ၽီၵိၼ်မၢဝ်း ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈယူႇယဝ်ႉ။ ၵူၺ်းၼႃႇဝႃႈ လိူၼ်လပ်း သိုဝ်ႈတၢင်းဝၼ်းပႅတ်ႈ တႃႇဝုၼ်ႇပုၼ်ႈၽွၼ်း ၵူႈသမ်ႇၵူႈလွင်ႈ တီႈႁဝ်းမီးတၢင်းပထၼႃႇ ယူႇၵႂႃႇၵိၼ်ၵႂႃႇ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ဢုတ်ႉၸႃႇပိတ်ႉၸေးႁဝ်းၵေႃႈယဝ်ႉ တေမူတ်းတေသႂ် တေၸၢတ်ႈတေၸၢင်ႇ တၢင်းလႅင်းပၢင်ႇ ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းၺႃး တၢင်းၵဵဝ်ႇၸႃး ၼင်ႇႁိုဝ်ႁဝ်းၶႃႈတေၸဵဝ်းလႆႈဢွင်ႇ ပွင်ႇဝႃႈ ၶတ်းသီသုၵ်ႈသူၺ်ႇလၢင်ႉ ဢဝ်ပႅတ်ႈတင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ၼႆႉ ဝၢႆႇၼႃႈၵႂႃႇတၢင်းတူၵ်းၶႃႈ တၢင်းၵၢင်ဝၼ်းတူၵ်းလိၼ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပေႃးမီးၸၢၼ်းႁိူၼ်း မႃးဢၢပ်ႇၵၢင်ၸၢၼ်းဝႅင်းႁိူၼ်း တီႈႁိူၼ်းၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သႃႇထု ဢၼုမေႃးတၼႃႇၶႃႈ။ ပေႃႈၸေးလေး ၵႂႃႇႁူမ်ႈႁွမ်းပွင်ဝႆႉယဝ်ႉၶႃႈ တီႈဝတ်ႉၽြႃးသိင်ၶႃႈ။ ႁူမ်ႈႁွမ်းပွင် တီႈဝဵင်းၵုမ်ၵၢမ်ယဝ်ႉၶႃႈ။ တီႈဢၼ်ၼႆႉၶႃႈ တီႈမႄႈသၢႆၵေႃႈ ႁူမ်ႈႁွမ်းပွင်ယဝ်ႉဢေႃႈ။ တီႈမိူင်းၽၢင် ႁူမ်ႈႁွမ်းပွင်ယဝ်ႉဢေႃႈ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ ၶတ်းၸႂ်ၵဵဝ်ႇၸႃး ထွမ်ႇယိၼ်းၵူႈမိူဝ်ႈၵူႈဝၼ်း။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ 1 ပီမီးၼိုင်ႈပွၵ်ႈ ၵႃႈၼၼ်ႉၵူၺ်းၶႃႈ။ ပွႆးၵိၼ်ယႂ်ႇတၢၼ်းလူင် ပေႃးဝၢႆးသေဝၼ်းထီႉ 3 ၵႂႃႇ ႁဝ်းဢဵၼ်းဢၢၼ်းပေႉ တေၶႂ်ႈလူႇပဵၼ်ႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉၼႆၵေႃႈ ပၢင်ပွႆးပိၼ်ႇလၢႆး တႃႇဝုၼ်ႇပုၼ်ႈၽွၼ်း ၵူၼ်းဢမျႃးတင်းၼမ် တေမႃးၸူႉတုမ်ပွင်လေႃးၵၼ် ၵူၼ်းဢိပ်း ၵူၼ်းၼမ် ၵူၼ်းၵိုၼ်းၼင်ႇၼႆ မၼ်းမီး 1 ပီ ၼိုင်ႈပွၵ်ႈ ၵႃႈၼၼ်ႉၵူၺ်း။ ပဵၼ်ပုၼ်ႈၽွၼ်းလီၶႃႈ။ ၵမ်ၸေႇတၼႃႇပဵၼ်လႆႈ ဢဵၼ်းဢၢၼ်းတီႈတေၵႂႃႇႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼၶႃႈ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ ၸၢႆးၸေႃးၵႃႉ လႄႈ ၼၢင်းသူၺ်ႇမိၼ်ႉ ၼွင်ႉၼၢင်းသူၺ်ႇမိၼ်ႉၶႃႈ။ ယဝ်ႉၵေႃႈ ႁူမ်ႈလူၺ်ႈလုၵ်ႈၸၢႆးသွင်ၸၢႆး ၸိုဝ်ႈဝႃႈ ၸၢႆးမႃႇၼိတ်ႉ လႄႈ ၸၢႆးမႃႇၼူပ်ႉ ပီႈၼွင်ႉတၢင်းမိူင်းပၢဝ်ႉၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 102 ၶၼ် 120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ။ ဢၼ်ၼႆႉၵေႃႈ ၼႂ်းထူင်ထွင်းပွင်လေႃးၵၼ်မႃး ၸိုဝ်ႈဝႃႈ ၸၢႆးၼၢႆးဢေး တႃႇဢူး ယဝ်ႉၵေႃႈ ၼၢင်းမွၼ်း ၵၼိၵႃႇ ယဝ်ႉၵေႃႈ ပီႈသႃႇလူႇ ယဝ်ႉၵေႃႈ မႄႈပႃႇလႃႉၶႃႈ လူႇၵၢပ်ႈဢၢပ်ႈတႃႇ ၸၢတ်ႈၼႆႉၸၢတ်ႈၼႃႈလႄႈ ယဝ်ႉၵေႃႈ ၼၢင်းၸၢမ်ႇလူႇ ၸၢႆးသႅင်ႁၢၼ်ၶႃႈ ႁူမ်ႈႁွမ်းပွင် ၼႂ်းထူင်ထွင်းၼႆႉ ပဵၼ်ဝုတ်ႉထုငိုၼ်း 109 ၶၼ် 8 ပျႃး 198 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ၵၼ် ၶဝ်ႈမႃးထႅင်ႈ။ တႃႇၼတၢင်းလီ ၶွင်ပီႈၸၢႆးမူးလိင်ႇ လႄႈ ၼၢင်းၸၢင်ႇ ႁူမ်ႈလူၺ်ႈပေႃႈမႄႈလုၵ်ႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉမိူဝ်းၼႃႈ ပဵၼ်ဝုတ်ႉထုငိုၼ်း ႁဵတ်းဢၢင်ႈသၢင်ႈပွင် ႁူမ်ႈႁွမ်းပွင် ၶဝ်ႈမႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းဢွႆႉ ယဝ်ႉၵေႃႈ ပီႈၼၢင်းၸၢမ် ၼၢင်းသႅင်ၼွင်ႉ ယဝ်ႉၵေႃႈ ၼွင်ႉမွၼ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 109 ၶၼ် 109 ပျႃး ငိုၼ်းထႆး သႃႇထု ဢၼုမေႃးတၼႃႇၶႃႈ။ ယဝ်ႉၵေႃႈ ထႅင်ႈထူင်ထွင်းၼႆႉၵေႃႈ ဢလူဝ်းလူဝ်း မႃးၵၼ်ပဵၼ်တွႆႇ ႁူမ်ႈလူၺ်ႈၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၶွင်မႄႈၶိၼ်ႇၶႃႈ တႃႇဝုၼ်ႇပုၼ်ႈၽွၼ်း ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ဝုတ်ႉထုငိုၼ်း ႁူၵ်းၶၼ် 60 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈထဝ်ႈယုၼ်ႉ မႄႈထဝ်ႈယုင်ႇ မႄႈထဝ်ႈယူဝ်ႉၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈထဝ်ႈယဵၼ် တၢင်းၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇ တႃႇၼပႃႇရမီႇ ၸွမ်းၵၼ် ၼႂ်းၸၢတ်ႈပၢၼ်ၵူၼ်း ပဵၼ်ဝုတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းၶိၼ်ႇ လႄႈ ပီႈၸၢႆး ၸၢႆးၸိင်ႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝုတ်ႉထုငိုၼ်း ႁူမ်ႈလူၺ်ႈ ပီႈၸၢႆး ၼၢႆးယုင်ႈယုတ်ႈ လႄႈ ၼၢႆးယုင်ႈယုတ်ႈ လႄႈ လုင်းလႅင်ၶႃႈ ပဵၼ်ဝုတ်ႉထုငိုၼ်း ႁူမ်ႈႁွမ်းပွင် သၢင်ႈပႃႇရမီႇ တႃႇၼပႃႇရမီႇ မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးၸိင်ႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈၶႃႈ။ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ တႃႇဝုၼ်ႇပုၼ်ႈၽွၼ်း ပဵၼ်သဵၼ်ႈတၢင်း ႁႂ်ႈၵူၼ်းဢမျႃးတင်းၼမ် လႆႈႁဵတ်းႁၢင်ႈသၢင်ႈပွင်ဝႆႉထႃႈ တႃႇမိူဝ်ႈၼႆႉမိူဝ်းၼႃႈ တႃႇပီၼႆႉပီၼႃႈ တႃႇၸၢတ်ႈၼႆႉၸၢတ်ႈၼႃႈ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၽူႈလႂ်ၶႂ်ႈ ၽူႈၼၼ်ႉၵေႃႈတေၺႃး၊ ၽူႈလႂ်ၵျိူဝ်းၸႃး ၵေႃႉၼၼ်ႉၵေႃႈပွင်ႇဝႃႈ ၵုသူဝ်ႇၼၼ်ႉ တေၸွမ်းႁဝ်းၶႃႈၵႂႃႇ ၵူႈၸၢတ်ႈၵူႈပၢၼ်ၶႃႈ။ ၽူဝ်ႁဵတ်း မေးဢမ်ႇႁဵတ်း ၽူဝ်ၵေႃႈတေလႆႈၶႃႈ၊ မေးႁဵတ်း ၽူဝ်ဢမ်ႇႁဵတ်း မေးၵေႃႈတေလႆႈၵႂႃႇၸႂ်ႉၸၢမ်ႇႁပ်ႉၶၢမ်ႇဢဝ်မိူဝ်းၼႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁဵတ်းႁၢင်ႈသၢင်ႈပွင်ၸွမ်းၵၼ် ပိူၼ်ႈၵေႃႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၶႃႈ။ ထိုင်ၽွင်းယၢမ်းပေႃႈမႄႈလႆႈလူႉႁၢႆတၢႆပႅတ်ႈ ဢလူဝ်း လုၵ်ႈလၢင်းၵေႃႈ ဢမ်ႇလႆႈတူၵ်းယၢပ်ႇတူၵ်းၽၢၼ် လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၵွပ်ႈပိူဝ်ႈၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင်ဝႆႉထႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇ ဢၢင်ႈၶၢဝ်ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ တႃႇတီႈတေလႆႈႁူမ်ႈႁွမ်းပွင် ဝုတ်ႉထုငိုၼ်း ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင် ဝဵင်းၵုမ်ၵၢမ်ၼႆႉဢေႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်းပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်း ၶႂ်ႈတွင်ႈထၢမ် ဢထိပ်ႉပႄႇ တီႈပွင်ႇ ၽွၼ်းလီၽွၼ်းၸႃႉ ၸိူင်ႉၼင်ႇႁိုဝ်ၵေႃႈ တွင်ႈထၢမ်ဢုပ်ႇဢူဝ်း တီႈမၢႆၽူင်း ၶၢဝ်ပေႃႇၸေးလေးပၢၼ်ၵဝ်ႇလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်ႉတီႈ 5 ႁွင်ႈတီႈ 5 ၸေႇၸုင်ႇယဝ်ႉၼေႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈဢၼ်ၼႆႉၶႃႈ သႅင်ႇမႃးလႆႈသမုၼ်ၽႆး ယူႇတီႈၼႃႈၵျွင်း ဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းၶႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈၶႃႈ ပီႈၼွင်ႉႁဝ်းၶႃႈ ၵႂႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်ဝႆႉ ဢပေႃႇၸေးလေး ပႂ်ႉထႃႈထွမ်ႇ ၵူႈမိူဝ်ႈၵူႈဝၼ်းဢေႃႈ။ လႆႈၶႃႈ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းပႃးၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ လႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ၶႃႈ။ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇ ၵႂႃႇႁူမ်ႈႁွမ်းပွင် တီႈမႂ်ႇၶႃႈ။ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ၶႃႈ။ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼႆႉ ၵမ်းလဵဝ်ဢေႃႈ။ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ႁိုင်ယဝ်ႉ တီႈၵျွင်းၸွမ်တွင်း ယဝ်ႉ တီႈသႅင်ႇၵႃႇၽီႇၼၼ်ႉၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ၶႃႈ။ ၵႂႃႇထိုင်ၼႃႈၵျွင်းဝတ်ႉၶွင်ပဝ်ႇ ပေႃးႁဝ်းဢမ်ႇႁၼ်သႅင်ႇပိူၼ်ႈၼႆၵေႃႈ တွင်ႈထၢမ်ႁိမ်းႁွမ်းၼၼ်ႉၶႃႈ။ သႅင်ႇႁိမ်းႁွမ်းပိူၼ်ႈ တေလၢတ်ႈၼႄပၼ်ဝႃႈ သႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ယူႇတီႈလႂ်။ ယူႇႁိမ်းသုမ်ႉၽၵ်းတူဝၢၼ်ႈ ၵမ်းလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႈၸေႃႇ ႁူမ်ႈႁွမ်းပွင်လႆႈ တီႈႁွတ်ႇၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ် 4 မႂ်ႇ လိူၼ် 4 ၵေႃႈပွင်ႇဝႃႈပဵၼ်လိူၼ်ၵူပ်ႉ ပီႈၼွင်ႉတႆးႁဝ်းၵေႃႈ ၼပ်ႉယမ်ဝႃႈပဵၼ်လိူၼ်မႁႃႇမင်ႇၵလႃႇ ပဵၼ်မႅတ်ႉတႃႇလီၼႃႇ တႃႇတီႈတေတႄႇၸႃႉ ႁဵတ်းႁႅၵ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေးဝႃႈ ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးဝႃႈ ၽူဝ်မေး ပိူၼ်ႈတေသိုဝ်ႉ ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ၼႆႉ လိူၼ် 4 ၼႆႉ ထူၼ်ႈဢဝ်ဝႃႈ တေဢဝ်မိူဝ်းၽုၵ်ႈၵႂႃႇၼႆႉၼေႃႈ။ ၵူၺ်းၼႃႇဝႃႈ လိူၼ် 4 လီႁဵတ်းဝၼ်းလႂ် ဢမ်ႇလီႁဵတ်းဝၼ်းလႂ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း တေသပ်းလႅင်းၼႄပၼ်ၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် ၸမ်ၸမ်ၼႆႉ တေမီးၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႂ်ႇၶိုၼ်း 3 ၶမ်ႈၶႃႈ။ ယဝ်ႉၵေႃႈ ဝၼ်းသွၵ်ႇ ဝၼ်းၸၼေႇ ဝၼ်းသဝ် တီႈ 21 လိူၼ် 4 မႂ်ႇၶိုၼ်း 5 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ် 4 မႂ်ႇၶိုၼ်း 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းလႃႇ ဝၼ်းၸၼ် တီႈ 23 လိူၼ် 4 မႂ်ႇၶိုၼ်း 7 ၶမ်ႈ ဝၼ်းၽိတ်ႈၶႃႈ။ ပုတ်ႉထႁူး ဝၼ်းပုတ်ႉ တီႈ 25 လိူၼ် 4 မႂ်ႇၶိုၼ်း 9 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 26 လိူၼ် 4 မႂ်ႇၶိုၼ်း 10 ၶမ်ႈ။ ၸႃႉၸိူဝ်းၼႆႉ တေၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉၼေႃႈ။ ပၢႆပေႃးပီၼႆႉ လိူၼ် 4 တေၵႂႃႇမူၼ်း ၺႃးၼႂ်းပၢင်ပွႆး ပိၼ်ႇလၢႆႈၶူးဝႃး ပိၼ်ႇလၢႆႈသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ဝၼ်းဢင်းၵႃး ဝၼ်းၵၢၼ်းတီႈ 3 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထူၼ်း မွင်လိူၼ်ၵေႃႈမီးၼမ် မွင်လိူၼ်ၵေႃႈမီးဢေႇၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းၶုၼ်ယူမ်းၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်း တီႈသႅင်ႇဢၼ်ၼႆႉၶႃႈ တီႈၼႃႈၵျွင်းဝတ်ႉၵမ်ႉၵေႃႇ တီႈႁိူၼ်းသီသဝႆ ၵႂႃႇတီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပီႈၼွင်ႉႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁူမ်ႈႁွမ်းပွင်းတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ႁူမ်ႈႁွမ်းပွင်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်းလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆးၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၸွင်ႇပိူၼ်ႈၽုၺ်ႇသႅင်ႇၶႃႈဢေႃႈ။ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇလႆႈၶႃႈၼေႃႈ။ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢၼ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်း ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ်မီးႁႂ်ႈပုၵ်ႈၸေႃႇ ႁူမ်ႈႁွမ်းပွင်းလႆႈတီႈလဵဝ်ၵူၺ်းၶႃႈ။ ၸူႉတုမ်ပွင်းလေႃးယူႇတီႈလဵဝ် တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ယူႇၽၢႆႇလဵဝ်ၵၼ်တင်းသေႇဝဵၼ်ႇ ဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇတၢင်းၵဵင်းလၢဝ် တေထိုင်သႅင်ႇၸရိယႃႇသိင်ႇၵိူဝ်ႇ ဢွၼ်တၢင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉၼေႃႈ။ ႁူမ်ႈႁွမ်းပွင်းတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢၼ်ၶႂ်ႈယွၼ်းထၢမ်ပေႃႈဝႃႈ ပေႃးတေၵႂႃႇထၢႆႇဝတ်းၼႆႉ ဝၼ်းလႂ်လီၼႆဢေႃႈပေႃႈ။ ၵူၼ်းဝၼ်းဢီႈသင်လႃႇလုၵ်ႈ။ ဝၼ်းတိတ်ႉၵပ်းဝၼ်းသုၵ်းၼႆဢေႃႈပေႃႈ။ မႄႈလဵင်ႉတၢင်းလႂ်ၵေႃႈၼႆႉ။ လဵင်ႉပႃႇပဝ်ႇၶႃႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 19 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းပုတ်ႉၼႆႉ ဢမ်ႇလႆႈၼေႃႈပေႃႈၼေႃႈ။ ဝၼ်းပွၵ်ႈတႃႁူး ဝၼ်းပုတ်ႉ ပိူၼ်ႈၶိုၼ်းၵႂႃႇဝၼ်းၼၼ်ႉၼႆၵေႃႈဝႃႈႁိုဝ်။ ဢၼ်လႄႈ ယူႇတီႈႁဝ်းၼႆဢေႃႈ ၶႂ်ႈၵႂႃႇဝၼ်းလႂ်ၵေႃႈလႆႈၼႆၶႃႈဝႃႈ။ ယွၼ်ႉပဵၼ်ၵျႃႇသပတေး ဝၼ်းၽတ်းၼၼ်ႉၼႃႇ ဝၼ်းသြႃႇသမႃး ၽိတ်ႉၸၶၢတ်ႈ ယၢမ်းယၢမ်း ၶေႉၶဵင်ႇ ပေႉယၢၼ်ႇသူႇထႅင်ႈလုၵ်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ ဝႃႈထူဝ်းထၢမ်ပေႃႈၵွၼ်ႇၼႆ။ ဝၼ်းၼၼ်ႉမၼ်းၶႅမ်ႉၼႃႇ ဢေႃႈၶႃႈ လုၵ်ႈ 4 မႂ်ႇ 3 ၶမ်ႈ ဢေႃႈၶႃႈ သုၵ်ႈမိုဝ်းပႂ်ႉၵိၼ် ၼင်ႇႁိုဝ်တေဢမ်ႇတူၵ်းတၢင်းယၢပ်ႇၵိၼ်ၼေႃႈ။ ဢေႃႈၶႃႈ။ ဝၼ်းၼၼ်ႉၵေႃႈ ထူဝ်းထၢမ်ပေႃႈ တီႈဝႃႈၶေႃသၼ်ၸၢတ်ႈထႆးဝႆႉၼၼ်ႉၼေႃႈ မိူဝ်ႈလဵဝ် လႆႈတင်းသၢမ်ၵေႃႉပီႈၼွင်ႉၼႆဢေႃႈပေႃႈ။ ၸူမ်းၸွမ်း ၸူမ်းၸွမ်း ႁၵ်ႉၵၼ် မဵတ်ႉတႃႇ ယူႇလူၺ်ႈၵၼ်ၼႃႇ။ ဢေႃႈၶႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉဝဵင်းပဝ်ႇ မိူဝ်ႈလဵဝ်ၼႆႉ။ ႁိူၼ်းမႄႈပႃႈၵီႈၶႃႈဢေႃႈပေႃႈ။ ပုၵ်ႈၸေႃႇတီႈၼၼ်ႈၼေႃႈ။ ဢေႃႈၶႃႈ။ ယူႇလီမၢၵ်ႈမီးလုၵ်ႈ။ ဢေႃႈၶႃႈ သႃႇထု။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈ ဝၼ်းဢင်းၵၢၼ်း ဝၼ်းထီႉ 17 ၼႆႉ ၸွင်ႇၸႂ်ႈဝၼ်းလီၶႃႈ။ လုၵ်ႈတေႁဵတ်းသင်ၼၼ်ႉ။ တေတႆႈတဵၼ်းၶႃႈဢေႃႈ။ ဝၼ်းၼၼ်ႉပဵၼ်ဝၼ်းပႅတ်ႈ ႁႂ်ႈလုၵ်ႈတႆႈ ဝၼ်းထီႉ 16 တႆႈပႅတ်ႈ ဝၼ်းထီႉ 19 တႆႈဢဝ်ၼႃႈလုၵ်ႈၼႃႈ။ ဢေႃႈ ဝၼ်းထီႉ 19 တႆႈဢဝ်ၶႃႈဢေႃႈ။ ဢေႃႈၶႃႈ။ ဝၼ်းၽတ်းၼႃႇၶႃႈ။ ၸႂ်ႈယဝ်ႉ လိူၼ် 4 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၼေႃႈ။ ဢေႃႈၶႃႈ ဝၼ်းထီႉ 19 ၼေႃႈၶႃႈ။ ဝၼ်းထီႉ 19 လုၵ်ႈၵႂႃႇပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈသၼ်သၢႆးဢေႃႈ။ သၼ်သၢႆး သၼ်သၢႆး မႄႈသၢႆၶႃႈဢေႃႈ။ ဢေႃႈ တၢင်းမႄႈသၢႆၼေႃႈလုၵ်ႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢဝ်ၼင်ႇၼႆၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ။ သုင်ၶႃႈပေႃႈ။ ဢေႃႈၶႃႈ။ ၼႆႉၶႃႈ ၶႃႈတေယၢႆႉတီႈၼွၼ်းၶႃႈ ၼႂ်းလိူၼ်မႂ်ႇၼႆႉ ၼႂ်းလိူၼ်လီၶႃႈ ဝၼ်းၼႆႉ။ ပူၼ်ႉဝၼ်းသင်လႃႇလုၵ်ႈ။ ဝၼ်းတိတ်ႉၵပ်းဝၼ်းၸၼ်ၼေႃႈ။ မီးဝၼ်းထီႉ 19 21 22 ၼႃႇ။ ဢေႃႈ 19 21 22 ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢဝ်ပဵၼ်တႄႉ ပဵၼ်တီႈၵဝ်ႇဝႆႉႁႃႉ တႄႇဝႃႈ ၶၢႆႉၼိူဝ်ႁိူၼ်းလူင်း ယႃႇလူင်းယူႇၼႂ်းသိင်ႇၼႃႈႁိူၼ်းႁႃႉၼႆႉ။ မၼ်းပဵၼ်ႁၢင်ႈသိုင်ႇၼႃႇ။ ဢေႃႈ မၼ်းပဵၼ်ႁၢင်ႈ တေလႆႈလၢတ်ႈၸဝ်ႈတီႈ လုၵ်ႈႁဝ်းၶၢႆႉတီႈၼွၼ်းၼႃႇၼေႃႈ။ ဢေႃႈ ဢေႃႈ။ ယူႇတၢင်းလႂ်လႃႇလုၵ်ႈၼႆႉ။ ႁႃႉ ယူႇတၢင်းလႂ်ၶႃႈ။ ယူႇတၢင်းသၼ်သၢႆးၼႆႉႁႃႉၼႆႉ တၢင်းမွၵ်ႇပဝ်ႇၼႆႉၼႆႉ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ။ ဝတ်ႉၽြႃးသိင်ဢေႃႈ။ ဢေႃႈ ႁူႉတီႈၼေႃႈ။ ဢေႃႈ ၶႃႈ ပုၵ်ႈၸေႃႇမႃးလႆႈ 8 ပီ 9 ပီယဝ်ႉၶႃႈလူး။ ယူႇလီမၢၵ်ႈမီးသေၵမ်းၶႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼႃႇ 9 21 22 ၼႃႇလုၵ်ႈၼႃႇ။ ဢေႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ ကရဏီယမတကုသလေန ယန္တသန္တံ ပတံ ပိသမေဇ သၵ္ၵေႃး ဥဇူစ သုဟုဇူစ သုဝစော သဿ မုဒု အနတိမာနိ သန္တုသ္ၵေႃးစ သုပလောစ အပခိသောစ သလဝကဝတ္တိ သန္တိန္ဒြိယောစ နိပၵေႃးစ အပကပ္ပေႃး ကုလေသွနနုခိတေႃး ၼ ၸ ၵုတမႃႇသရေ ၵိဉ္စိ ယေန ဝိညူ ပရိဥပဝတေယုံ သုခိၼေႃး ဝ ၶေမိၼေႃး ႁေႃန္တု သဗ္ဗသတ္တႃ ဘဝန္တု သုခိတတႃ ယေ ၵေၸိ ပ ၼ ဘူတတိ တသ ဝ ထႃဝရႃ ဝ ၼဝသေသ တီႇၶႃ ဝ ယေ ဝ မႁန္တႃ မဇ္ဈိမႃ ရသၵႃ ဢၼုၵထူလႃ တိဋ္ဌႃ ဝ ယေ ဝ အတိဋ္ဌႃ ယေ ဝ တူရေ ဝသန္တိ အဝိတူရေ ၽူတႃ ဝ သမ်ႇပဝေႇသီ ဝ သဗ္ဗသတ္တႃ ဘဝန္တု သုခိတတႃ။ Na paro paraṃ nikubbetha, nātimaññetha katthaci na kiñci. Byārosanā paṭighasaññā, nāññamaññassa dukkhamiccheyya. Mātā yathā niyaṃ puttaṃ, āyusā ekaputtamanurakkhe. Evampi sabbabhūtesu, mānasaṃ bhāvaye aparimāṇaṃ. Mettañca sabbalokasmi, mānasaṃ bhāvaye aparimāṇaṃ. Uddhaṃ adho ca tiriyañca, asambādhaṃ averamasapattaṃ. Tiṭṭhaṃcaraṃ nisinno vā, sayāno yāvadassa vitamiddho. Etaṃ satiṃ adhiṭṭheyya, brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ, na hi jātu gabbhaseyya punaretīti. Mettasuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈၼေႃႈ။ လႆႈ ဢၼ်ၼႆႉၶႃႈၼေႃႈ လႆႈပိုတ်ႇၽုၺ်ႇပၼ် ၵရၼီႇယမဵတ်ႉတႃႇသုၶႃႉ ႁႂ်ႈၶတ်း ႁႂ်ႈသုၵ်ႉ ႁႂ်ႈသီပၼ် ၵႃႇယ ဝၸီႇ မၼေႃးၵမ်ႇ ၸိူဝ်းၸႃႉလႆႈႁပ်ႉၶၢမ်ႇ ပူႇၸေႃႇတဵၼ်းၼင်ႇ ၽိူၵ်ႇဢၢင်ႇၶၢဝ်မၢၵ်ႇ ၵူဝ်ႇၵႆႇတႆႇလွႆ ၶဵဝ်ႈဢုၼ်ႇၶဵဝ်ႈပိူဝ်ႇ ပႅတ်ႈၵၼ် ၶေႃႈဢုၼ်ႇၶေႃႈပိူဝ်ႇၵၼ် ၼႂ်းၽွင်းယၢမ်းလိုၼ်းသၢမ်လပ်း ဝၼ်းတၼင်းလႃႇ ဝၼ်းၸၼ် တီႈ 16 မိူဝ်ႈၼႆႉၶႃႈ။ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ၽူႈလႂ်ၵူဝ်ႇၵႆႇ ၽႂ်ၸပ်းတဵၼ်းတႆႇလႆႈလွႆ ၶဵဝ်ႈဢုၼ်ႇၶဵဝ်ႈပိူဝ်ႇ ပႅတ်ႈၼႆၵေႃႈ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ် တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်တႃ တီႈတေႁူပ်ႉထူပ်းၺႃး ၵဵဝ်ႇၸႃး ႁဵတ်းဢၢင်ႈသၢင်ႈပွင် ပၢတ်ႈထၼႃႇလွင်ႈလႂ်ၼႆၵေႃႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင် မူတ်းသႂ် တၢင်းၵႃႇယ ဝၸီႇ မၼေႃးၵမ်ႇယဝ်ႉၼႆၵေႃႈ ၵႂႃႇတၢင်းလႂ် ပႆတၢင်းလႂ် ႁဵတ်းဢီႈသင်ၼႆၵေႃႈ ၶႅၼ်းတေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈလႅၵ်ႈလၢႆႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸူမ်းမျႃႉၸူမ်းထွၵ်ႈ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး ႁၢင်ႈလီလႅပ်ႈလဝ်းပၢၼ်ၵူၼ်းႁဝ်း ၸေႉၸုင် ဢႃႇယုၽွၼ်းလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ဢေႃႈ ၵႂႃႇပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈၼမ်ႉမေႃႇသၢဝ်းဝႃးၶႃႈ တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇၶႃႈ ၵႂႃႇတီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပဝ်ႇ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႇ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈ ပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇၶႃႈဢေႃႈ မိူဝ်ႈၼႆႉ တႆးပႅတ်ႈဢေႃႈ ပေႃႈၸေးလေး မိူဝ်ႈၽုၵ်ႈတေတႆးဢေႃႈ ၸွင်ႇလီ မိူဝ်ႈၽုၵ်ႈဢမ်ႇပႆႇလီ ၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈ မိူင်းထႆး ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတႆႈဝၼ်းၵျႃႇသပတေး ဝၼ်းၽတ်း တီႈ 19 ၼႂ်းလိူၼ် 4 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ယိင်းၸၢႆး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူင်းတႆးလႄႈမိူင်းထႆး ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူဝ်း မႃးပူႇၸေႃႇၶွင်တႄႉတႄႉ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈ တီႈသႅင်ႇၸိၼ်ႉၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီႇထူဝ်း ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမုင်ႇပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ ၵႂႃႇပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ၶွင်တႄႉတႄႉလႆႈ တီႈသႅင်ႇ ၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ၸူဝ်ႈၵႅပ်ႉၸူဝ်ႈၵမ်ၶႃႈ။ ႁိူၼ်းပိူၼ်ႈသႅင်ႇပိူၼ်ႈၵေႃႈ ၸမ်တေယဝ်ႉဢႃႉ ပီႈၼွင်ႉႁဝ်းၶႃႈ ၵႂႃႇၺႃးၵေႃႈ တွင်ႈထၢမ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ႁူမ်ႈႁွမ်းပွင်လႆႈၶႃႈ ပူႇၸေႃႇလႆႈၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၸၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ တီႈပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇထႅင်ႈ ၸိုဝ်ႈဝႃႈ ၸဝ်ႈတႃႇၼ တၢင်းလီ ပီႈၸၢႆးၼၢႆးလွတ်ႈ ယဝ်ႉၵေႃႈ ၼၢင်းသွႆး ၼွင်ႉမေႇၶျႃႇဝိတ်ႉၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ တႃႇတီႈတေတီႈၽဵဝ်ႈ သဵၼ်ႈတၢင်းႁဵတ်းႁၢင်ႈသၢင်ႈပွင်ဝႆႉ ထႃႈတႃႇၸၢတ်ႈၼႆႉၸၢတ်ႈၼႃႈ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉတၢင်းမိူင်းပၢႆး ႁူမ်ႈႁွမ်းပွင်ဝုတ်ႉထုငိုၼ်းမႃးထႅင်ႈ ပဵၼ်ဝုတ်ႉထုငိုၼ်း 2,200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၼွင်ႉယိင်းသၢဝ် ၽဵတ်ႉတႆးၶႃႈ ထႆးထႃးတႃး ယူႇတၢင်းၵဵင်းမႆႇၶႃႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1,100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးၵၼ်ႇတမႃႇ ၼၢင်းၼိင်ႉ လူႇတၢၼ်းပၼ် ၵေႃႉတီႈပဵၼ်ပေႃႈပေႉ ယဝ်ႉၵေႃႈ မႄႈယိင်း ၽူႈပဵၼ်ၸဝ်ႈတႃႇၼ လူႇၵၢပ်ႈဢၢပ်ႈ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပဵၼ်ဝုတ်ႉထုငိုၼ်းထႅင်ႈ 1,100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ထႅင်ႈထူင်ထွင်းၼႆႉၵေႃႈ တႃႇၼၶွင်ၸၢႆးၵၼ်ႇတမႃႇ ယဝ်ႉၵေႃႈ ၼွင်ႉၼၢင်းယိင်း တီႈယူႇသၼ်ၵမ်ႇပႅင်း ဝဵင်းၵဵင်းမႆႇ ဢေႃႈ ၼႆႉပိူၼ်ႈႁူမ်ႈႁွမ်းပွင်ၵူႈပီၼႆႉ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1,100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ တႃႇၼပီႈၸၢႆးဢၢႆႈပၼ် ပေႃးဢမ်ႇပၼ်ၵေႃႈပၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼွင်ႉၼၢင်းလႄႇ ႁူမ်ႈလူၺ်ႈၼႃႈႁိူၼ်းတႃယေး ပိူၼ်ႈယူႇတၢင်းႁူင်းငၢၼ်းဝတ်ႉသတုၵေႃႇသၢင်ႈ တႃႈသႃလႃး ဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 6,060 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းဢွတ်ႉၼီႇ ၸၢႆးၵျႃႇ ၸၢႆးဢွင်ႇၶမ်း ၸၢႆးဝသိၼ်ၶႃႈ လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ႁူမ်ႈႁွမ်းပွင်ဝုတ်ႉထု ငိုၼ်းမႃးထႅင်ႈ 1,100 ဝၢတ်ႇ။ တႃႇဝုၼ်ႇပုၼ်ႈၽွၼ်းထႅင်ႈ 6,000 လူႇၵၢပ်ႈဢၢပ်ႈပၼ် ၵေႃႉတီႈပဵၼ်ပေႃႈ ၸိုဝ်ႈဝႃႈ ပေႃႈၸေးလေးမိူင်း ယဝ်ႉၵေႃႈ မႄႈထဝ်ႈဢိင်ႇ တႃႇပေႃႈ 6,000 တႃႇမႄႈ 6,000 ႁူမ်ႈလွမ်ပွင်ၵၼ်မႃး ၼႂ်းထူင်ထွင်းၼႆႉ ပဵၼ်ဝုတ်ႉထုငိုၼ်းယူႇ 2,200 သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉဝဵင်းလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ၸိုဝ်ႈဝႃႈ မႄႈပႃႈမျႃႉ ပီႈၼွင်ႉဝၢၼ်ႈတႂ်ႈ ဝဵင်းလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ယူႇယၢၼ်ၵႆတၢၼ်ႇလႂ် တင်းသတ်ႉထႃႇ ၸေႇတၼႃႇ ဢွၼ်ႁူဝ်ထူဝ်းတၢင်း လႆႈလူင်းဢလၢင်း သၢင်ႈပႃႇရမီႇဝႆႉ ပဵၼ်ဝုတ်ႉထုငိုၼ်းထႅင်ႈ ၼိုင်ႈသွင်ပျႃး 10,000 ပျႃး သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ၼေႃႈ ပီႈၼွင်ႉၵဵင်းတုင်ၶႃႈ မႃးပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းမႄႈသၢႆ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၽူႈလဵင်ႉ ယဵပ်ႉၽူႈလဵင်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမႄႈၶၸၢၼ်း ပူင်ၼမ်ႉမႆႈ ၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉ ပေႃႈၸေးလေး တေၽႆးၸပ်းတဵၼ်းတႆး ၸွင်ႇလႆႈလီ။ မိူဝ်ႈၽုၵ်ႈၼၼ်ႉ ဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီတေၽႆးၸပ်းတဵၼ်းတႆးၼေႃႈ။ ဝဵင်းၵဵင်းမႆႇ တေၵႂႃႇၵျွင်းဝတ်ႉၽြႃးသိင်ၵေႃႈ ပိုတ်ႇၽုၺ်ႇယူႇၶႃႈၼေႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၵဵဝ်ႇၸႃးႁူမ်ႈႁွမ်းပွင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သင်ႇၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ တွင်ႈထၢမ်တိူင်ႇပၢင်ႇလႆႈ တီႈမၢႆၾူၼ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇဢေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ၵွပ်ႈပိူဝ်ႈပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 17 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶဝ် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇၶႃႈ ၵႂႃႇၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ တီႈဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ တေၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ဝၼ်းဢင်ႇၵႃႇ ပေႃးၺႃးလိူၼ် 4 လိူၼ် 4 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းသင် ႁူပ်ႉထူပ်းၺႃးဝၼ်းဢင်ႇၵႃႇ ၵူၺ်းၼႃႇ ပေႃးဢင်ႇၵႃႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ လိူၼ်မူၼ်းႁူၺ်ႈလႂ်ၵေႃႈယဝ်ႉ မိူၼ်ၼင်ႇဝၼ်းဢင်ႇၵႃႇ တီႈ 3 လိူၼ်မီးၼႃး ပီႈၼွင်ႉတႆး တေႁူပ်ႉထူပ်းၺႃးလိူၼ် 4 မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ ၵူၺ်းၼႃႇ မိူဝ်ႈၽုၵ်ႈ 1 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွင်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵႅဝ်ႈ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်းယၢၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်ႈၽုၵ်ႈ ငိူင်ႉဝႄႈ တင်းမိူင်းတႆးလႄႈမိူင်းထႆး ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈ လူင်ႈၼႃႈၵၢၼ်မႂ်ႇပႃးၶႃႈဢေႃႈၼေႃႈ။ ပႃးတင်းမိူင်းတႆးလႄႈမိူင်းထႆးၶႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီမဝ်ႇၵႃး တၢင်းၵျူဝ်းၸႃး ပၢတ်ႈထၼႃႇ တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၸဵဝ်းလႆႈၸေးၸုင် ဢႃႇယုၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ ယႃႇပေလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ တီႈႁဵတ်းမႃးႁႃလႆႈ ယႃႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ ႁႂ်ႈလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ ႁႂ်ႈလႆႈသၢင်ႈ ႁႂ်ႈလႆႈသၢင်ႈတႃႇၼပႃႇရမီႇလႄႈ တီႈၽဵဝ်ႈသဵၼ်ႈတၢင်း ၵျၢင်ႉၵမ်ၼပ်ႉယမ်ယူႇၼႂ်း သီႇလပႃႇရမီႇ သီႇလပႃႇရမီႇ ၶႅၼ်းလူင်လႅၼ်ႇၵေႃႈ ႁႂ်ႈၵႆႉ ၼႂ်းၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း ႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းတႃႇၼပႃႇရမီႇ တီႈၽဵဝ်ႈသဵၼ်ႈတၢင်းဝႆႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ တီႈလႆႈ ႁဵတ်းႁၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ တဵမ်ထူၼ်ႈၸေႉၸုင်ႇ ဢႃႇယုၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တုၼ်ႇၼိမိတ္တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃးတု သုၽိၼံ ဢၵၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼႃႇသမဵၼ်တု။ ယံ တုၼ်ႇၼိမိတ္တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃးတု သုၽိၼံ ဢၵၼ်ႇတံ ထမ်ႇမႃႇၼုၽႃႇဝေႇၼ ဝိၼႃႇသမဵၼ်တု။ ယံ တုၼ်ႇၼိမိတ္တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃးတု သုၽိၼံ ဢၵၼ်ႇတံ သင်ႇၶႃႇၼုၽႃႇဝေႇၼ ဝိၼႃႇသမဵၼ်တု။